မႂ်ႇသုင်ၶႃႈ။ ဢၼ်ပီႈၼွင်ႉၶဝ်လႆႈႁၼ်ယူႇၼႆႉၵေႃႈ ပဵၼ်လဵၼ်ႁၢင်ႈၶူဝ်းသွင်ႇ ႁၢင်ႈၶူးဝႃးပေႃႈသိၼ်ထမ်းႁဝ်းၶႃႈ လုၼ်ႈသူမ်ပထၼႃ လုၼ်ႈသူးတွင်းတဵမ်ထူၼ်ႈ ၵႂၢမ်းၶႄႇႁွင်ႉဝႃႈ လုၼ်ႈလူႇယႅၼ်ႇၼႆၶႃႈၼႃႇ။ လဵၼ်လုၼ်ႈၼႆႉ ပဵၼ်ၼိူဝ်ႉတွင်းလိူင် ၽၢဝ်းလူင် သီႁူင်းႁႆး ၸဵတ်းသီၶႃႈၼႃႇ။ ၼႃႈၵၢၵ်ႇၵႃႈလႆႈငိုၼ်းၶႃႈၼႃႇ။ လဵမ်ႈၵွပ်ႇ ၶမ်းမႆႉၶွၼ်ႇ ဢီႇတလီႇၶႃႈ ဢမ်ႇလွၵ်ႇဢမ်ႇလမ်ၶႃႈၼႃႇ။ လဵၼ်လုၼ်ႈၼႆႉ ႁဵတ်းဢွၵ်ႇမႃးယူႇ မိူဝ်ႈပီ 2568 ၶႃႈ ဢွၵ်ႇတီႈဝတ်ႉၽြႃးထၢတ်ႈသီဢူးမူင်းၶမ်း ၸင်ႇဝတ်ႉၽယဝ်းၶႃႈၼႃႇ။ လဵၼ်လုၼ်ႈၼႆႉ ႁဵတ်းဢွၵ်ႇယူႇတီႈ 300 လဵၼ်ၶႃႈၼႃႇ။ ႁၢင်ႈလီ သပၢႆႇ သူၺ်ႇငၢမ်း ပဵၼ်ငၢၼ်းပုတ်ႉထသိၼ် ငၢၼ်းၽီမိုဝ်းၶႃႈ။ လၢႆးလဢဵတ်ႇၵၢၼ်သၢင်ႈ ၶိုၵ်ႉၶႅမ်ႉၶႃႈၼေႃႈ။ ပုၵ်ႇသဵၵ်ႇသၢင်ႈၸႂ်ယူႇတီႈသွင်ပွၵ်ႈၶႃႈ။ ၶူးဝႃးပေႃႈသိၼ်ထမ်းႁဝ်းၶႃႈ လႆႈဢၼုၺၢတ်ႈ ၸၢၼ်ၽႅၼ်ႇယၼ်း တွင်းလိူင် လေႃႇလွမ်ၸွမ်းလဵၼ်လုၼ်ႈၼႆႉၶႃႈၼႃႇ။ ၵွပ်ႈၼၼ် ပဵၼ်လုၼ်ႈဢၼ်တီႈသူးတွင်းတဵမ်ထူၼ်ႈ သူမ်ပထၼႃ မိူၼ်ဢူၵ်းမိူၼ်ၸႂ်ၶႃႈ။ ပိုင်ႈႁူမ်ႈပိုင်ႈၽွႆး ပႃႇရမီႇၶူးဝႃးပေႃႈသိၼ်ထမ်းႁဝ်းၶႃႈ။ သင်ဝႃႈသူၼ်ၸႂ် ပုၵ်ႉၸေႃႇၵပ်းသိုပ်ႇမႃးလႆႈၶႃႈ။ ၶႃႈႁဝ်းလႆႈမႃးယူႇၼိုင်ႈလဵၼ်ၶႃႈ။ မႂ်ႇသုင်ၶႃႈ။